မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၼႆႉၶႃႈ။ ဢေႃႈ ၼႆႉၵေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းထူပ်းႁၼ် ၶႃၵႆႇ ၶႃၵႆႇၶူဝ်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈထီႉ 6 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇပလိၵ်ႈထတ်းထွင်ၵၢင် CIB ႁူမ်ႈပႃးတင်းၽူႈၵဵဝ်ႇၶွင်ႈၶႃႈ လႆႈႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်းတီႈၶွမ်ႇပၼီႇတီႈၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇၼႃးတီး ၸႄႈဝဵင်းမိူင်း ၸႄႈတွၼ်ႈသမုတ်ႉသႃၶွၼ်း လႆႈႁူပ်ႉထူပ်းႁၼ် ၵႆႇဢၼ်ၸႄႈဝႆႉၼမ်ႉၶႅင်ၶႃႈၼေႃႈ။ ၼႆႉၵေႃႈ တင်းသဵင်ႈတင်းမူတ်း တေမီးယူႇ 346,390 ၵီႇလူဝ်ႇၵရမ်ႇ ဢမ်ႇၼၼ်ၵေႃႈ 346 တၼ်ႇ။ ပေႃးဝႃႈမႃးတွၵ်ႇသွၼ်ႇပဵၼ်ငိုၼ်းယဝ်ႉၼႆၸိုင် တေတူၵ်းယူႇမွၵ်ႈ 24 လၢၼ်ႉဝၢတ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈဢၼ်ႁဵတ်းဢွၵ်ႇၼႆႉတႄႉၵေႃႈ ၶဝ်တႅမ်ႈဝႆႉတႅၵ်ႇလႅင်းဝႃႈ ဢဝ်လုၵ်ႉမႃးတီႈ ၶျီႇလီႇ ပရႃႇၸီးလ် တူႇရၵီႇ ၵျႃႇမၼီႇ ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ဢမ်ႇမီးၽိုၼ်လိၵ်ႈၽိုၼ်လၢႆး ဢၼ်ၼမ်းဢဝ်ၶႃၵႆႇၸိူဝ်းၼႆႉ ၶဝ်ႈမႃးၼင်ႇထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင် မၢႆမီႈဝၢၼ်ႈမိူင်းလႄႈ ၶႂ်ႈလိူဝ်သေၼၼ်ႉၵူၺ်းဢမ်ႇၵႃးၼႆၶႃႈၼႃႇ ဢမ်ႇလႆႈၽၢၼ်ႇလွင်ႈၵူတ်ႇထတ်း ဝႃႈၸွင်ႇမၼ်းမီးၸိူဝ်ႉမႅင်းဝႃႈ ယေႃးၵႃႇတၢင်းပဵၼ်ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈယိုတ်းဢဝ်တင်းသဵင်ႈတင်းမူတ်းႁေ ယဝ်ႉၵေႃႈတေၵူတ်ႇထတ်းတူၺ်းၶႃႈၼေႃႈဝႃႈ ဢၼ်ပဵၼ်ၼိူဝ်ႉၵႆႇဝႃႈသင်ဝႃႈ ၸိူဝ်းၼႆႉၼႆႉ ၸွင်ႇမၼ်းတေမီးၸိူဝ်ႉမႅင်းဢၼ်ၸၢင်ႈပဵၼ်ၽေး မိူၼ်ၼင်ႇတၢင်းပဵၼ်ၶႆႈဝတ်းၼူၵ်ႉဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ လွင်ႈဢဝ်ၶူဝ်းၶွင်ၶဝ်ႈမိူင်း ဢမ်ႇၸွမ်းၼင်ႇပၵ်းပိူင်မၢႆမီႈၼၼ်ႉၼႆၶႃႈၼေႃႈ တေၸၢင်ႈၺႃးဢဝ်တၢင်းၽိတ်း ၸွမ်းၼင်ႇ ပၵ်းပိူင်မၢႆမီႈ ၵဵဝ်ႇၵပ်းလူၺ်ႈလွင်ႈၸိူဝ်ႉမႅင်းတၢင်းပဵၼ်ၽႄႈလၢမ်းၼႂ်းသတ်း ပီၽုတ်ႉထသၵရၢတ်ႈ 2558 မၢတ်ႉတႃႇ 22 ၼၼ်ႉ တႅမ်ႈဝႆႉဝႃႈ သင်ဝႃႈဢဝ်တူဝ်သတ်းၼိူဝ်ႉသတ်း ၶဝ်ႈသေ ဢမ်ႇလႆႈႁပ်ႉၶႂၢင်ႉၶႃႈၼေႃႈ တေၸၢင်ႈၺႃးတူတ်ႈတၢမ်ႇၶွၵ်ႈၼႆႉ ဢမ်ႇပူၼ်ႉ 2 ပီ မႂ်ငိုၼ်းဢမ်ႇပူၼ်ႉ 200,000 ဝၢတ်ႇ ဢမ်ႇၼၼ်ၵေႃႈ တင်းၺႃးမႂ်ငိုၼ်းလႄႈ တင်းတၢမ်ႇၶွၵ်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတိူဝ်းၶႂၢၵ်ႈႁႃ ၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်း ဝႃႈမီးၽႂ်လႆႈၵဵဝ်ႇၶွင်ႈဝႃႈသင်ဝႃႈ ၸိူဝ်းၼႆႉၽွင်ႈႁေၵေႃႈ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆဝႃႈ ႁႂ်ႈလႆႈသတိလွင်ႈၵိၼ်တၢင်းၵိၼ်ၼႆၶႃႈၼေႃႈ။ ပေႃးဝႃႈသိုဝ်ႉၺႃး တၢင်းၵိၼ်တၢင်းယမ်ႉ ဝႃႈၼိူဝ်ႉသတ်းဝႃႈသင်ဝႃႈ ၸိူဝ်းၼႆႉ ဢၼ်တီႈမၼ်းပဵၼ်ထိူၼ်ႇ ဢမ်ႇၸႂ်ႈတၢင်းၵၢၼ် ပေႃးဝႃႈၼႆၸိုင် မၼ်းတေၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီတူဝ်ၸဝ်ႈၵဝ်ႇလႄႈ တေၸၢင်ႈႁဵတ်းႁႂ်ႈပဵၼ်ၽေးထိုင်သၢႆၸႂ်လႆႈလူးၵွၼ်ႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈၽဵၵ်ႉ ပၼ်တၢင်းႁူႉ ၵဵဝ်ႇၵပ်းလွင်ႈပၢႆးယူႇလီ တႅမ်ႈတၢင်ႇဝႆႉဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈၶႃႈၼေႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တေလႆႈႁပ်ႉထွမ်ႇႁပ်ႉႁူႉၵၼ် လႄႈ ၾၢင်ႉသတိၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် တၢင်းၵိၼ်တၢင်းယမ်ႉၼႆႉ ငိုၼ်းၵေႃႈငိုၼ်းႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉမႅၼ်ႈၺႃး ႁဝ်းတေဝႃႈ ၶၼ်မၼ်းထုၵ်ႇၼႆသေတႃႉၵေႃႈ ဢမ်ႇသင်ထုၵ်ႇၵေႃႈ မိူၼ်ႁဝ်းသိုဝ်ႉတၢင်းပဵၼ် ၶဝ်ႈမႃးၼႂ်းတူဝ်ႁဝ်းၶႃႈပႃးၼႆၶႃႈၼေႃႈ။ ၵေႃႈမႆႈၸႂ်ထိုင်ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။